ၸဝ်ႈၶဝ် ပဵၼ်ၵူၼ်းၽၢၼ်သပၢၼ်းၼႃႇ ႁဵတ်းၼႃးလိၼ်ဢွၼ် ႁဵတ်းသူၼ်မိုဝ်းပၢၼ်ႇ ႁဵတ်းၼႂ်းၵၢၼ်မိုဝ်းပွင်း သွၵ်ႈတိၼ်ႁၢမ်းတိုဝ်းပၢႆမိုဝ်း ၵေႃႈလွတ်ႈတၢင်းမႃးလီဢွၼ်ပၢႆ ႁူမ်ႈၵွင်သႅင်ဢေႃႈ ၼွင်ႉဢိူၺ်း။ ဢေႃႈ ၶဝ်ႈထိုင်ၾိင်ႈၾႃႉ ယႃႇသီႇၶၢဝ်းၾူၼ် လိူၼ် 7 လိူၼ် 8 ႁွတ်ႈမႃး ၸဝ်ႈၼႃးၸိူင်ႉၼင်ႇ ၸၢႆးလိူၼ်မွင်ႉၶဝ်ၵေႃႈ ဢွၼ်ၵၼ်သွၼ်းၾႃႉသွၼ်းၾူၼ် မိူဝ်းႁဵတ်းၼႃး ႁင်းၽႂ်ႁင်းမၼ်းယူႇၶႃႈယဝ်ႉ။ ၺႃးပီႈႁဝ်းသမ်ႉမႃးလႆႈႁၼ်ၼွင်ႉၽွင်း မိူဝ်ႈလဵဝ်ၼႆႉ ၸၢႆးပီႈယွၼ်းႁၵ်ႉသူၼိုင်ႈဢိတ်းၼိုင်ႈဢွတ်း ၼႂ်းၶူၼ်ႉပွတ်းၼႃႈ ၸွင်ႇတေတိူဝ်ႉၺႃးႁဝ်း။ ၵွၵ်ႇႁွင်ႇလၢင်းၼမ်ႉ ၸွၼ်ႉယိူဝ်ႈမႄးတႄး ထႆၶူၼ်ႉမူၼ်ႉဢုင် ၸူင်ၵႂၢႆးဝၢၼ်ႇၵႃႈ ပႂ်ႉထႃႈလိုပ်ႈၼူၵ်ႉလိုပ်ႈၼူယူႇၼႆၶႃႈဢေႃႈ။ လႄႈဝႃႈ ၼွင်ႉယိင်းဢႃႈ ပီႈၼေႃႈ ၶႄႇဝလႃႇ ၵေႃႈၸႂ်ႁွႆပႃး သၢၼ်ပိူၼ်ႈပဵၼ်ၸဝ်ႈလုၵ်ႈၸဝ်ႈၵႃး ၸဝ်ႈၸဝ်ႈႁႆႈၸဝ်ႈၼႃး ၼႆႉၼႃႇ ပီႈဢမ်ႇလူဝ်ႇ ၵူဝ်လႆႈယမ်ၽႃႈယမ်ၽူၼ် ၵူဝ်လႆႈသွၼ်ၽႃႈသွၼ်ၽူၼ် ဢပီႈ။ ပေႃးထိုင်ၵၢင်ဝၼ်း ၸၢႆးတူၵ်းလွႆ ၵွႆႁဵတ်းၼႃးၽႂ်မၼ်း တႃႇၼိုင်ႈဝၼ်းသေ ဢွၼ်ၵၼ်မႃးၼင်ႈၼိူဝ်တႄး မႄးႁႅၼ်းပၢင်ၼမ်ႉတႃမူၼ်း ၵွပ်ႈပဵၼ်ၽဝၵူၼ်းတုၵ်ႉၶလႄႈ ၵႃႈလႆႈဢဝ်ၼမ်ႉလဝ်ႈသူႇလႃႇဢွၼ်ႇ ယႃႁိူဝ်ႉယႃမွႆႈ ယႃႁိူဝ်ႉယႃၵူၼ်ႉ ၼႆယူႇၶႃႈဢေႃႈ။ မိူၼ်ပုၼ်ႉမႃး တီႈၸၢႆးၵွမ်ႈယၢမ်ႈၸုင်တေႃႇ ၼေႃႈ မိူဝ်ႈဝၼ်းၼႆႉ ၸၢႆးပီႈယွၼ်း ၸေႃႇထေႃႇၶေႃႈၵႂၢမ်း ၸွင်ႇတေလႆႈၽိတ်း ၸူးၸူးသူၼေႃႈ။ ပေႃးဢမ်ႇၼႅတ်ႈၵေႃႈ ၵႆႉႁႃပႃၸူၵ်းပူ ၸီႇပိင်ႈလၢမ်ၸွၵ်း မူၵ်းၽႆး တမ်ၼမ်ႉၽိတ်ႉသေ ၵပ်းၼႆသေတႃႉ မိူဝ်ႈၼႆႉတႄႉ ႁၢမ်ႈၼႅတ်ႈၶတ်းၸႂ် ၼႃးၽႂ်ၼႃးမၼ်းၼႆလႄႈ ဢမ်ႇမီးၽၵ်းၵပ်း ၺႃးၵိၼ်လဝ်ႈလၢႆ ၺႃးၵိၼ်လဝ်ႈလၢႆလၢႆယူႇၼႆၶႃႈ မိူဝ်ႈၼႆႉတႄႉ။ ၸၢႆးလိူၼ်မွင်ႉၵေႃႈ ပဵၼ်ၵူၼ်းမၵ်ႉလဝ်ႈလူင်ၵေႃႉၼိုင်ႈ ၵိၼ်တိုၼ်းၶျွႆႉပွၵ်ႇ ပေႃးၵိၼ်မဝ်းမႃးတၢၼ်ႇတၢၼ်ႇ လၢတ်ႈၵႂၢမ်းၼမ် သူပ်းၵႂၢမ်းယႂ်ႇ လၢတ်ႈဢမ်ႇသုတ်းဢမ်ႇဝၢႆးၼႆၶႃႈ။ မိူဝ်ႈလႂ်ဢမ်ႇမိူဝ်ႈလႂ်ၵေႃႈ ၵိၼ်မဝ်းမႃး လၢတ်ႈၵႂၢမ်းယႂ်ႇ ဢမ်ႇသုတ်းဢမ်ႇဝၢႆးလႄႈ ၶဝ်ပေႃးပၼ်ၸိုဝ်ႈမၼ်းၸၢႆးဝႃႈ ၸၢႆးတပ်ႉလူမ်းၼႆၶႃႈဢေႃႈ။ ပီႈလိူၼ်မွင်ႉ ၸၢႆးတပ်ႉလူမ်းၼႆႉၵေႃႈ မီးထႅင်ႈလွင်ႈၼိုင်ႈယူႇ လွင်ႈဝႃႈမၼ်းလႆႈပဵၼ် ၸၢႆးတပ်ႉလူမ်းၼႆၶႃႈ။ ထႅင်ႈၵေႃႉၼိုင်ႈတႄႉ ပဵၼ်ဢၢႆႈလူးၼႆၶႃႈ။ မၼ်းယူႇထဵင်တၢင်းၸၢၼ်းပုၼ်ႉၶႃႈဢေႃႈ။ ပေႃးၵိၼ်မႃးၵႆႉလူးလႄႈ ၵိုင်ႇတၢင်းၸိုဝ်ႈမၼ်းတႄႉတႄႉယူႇၶႃႈယဝ်ႉ။ မၼ်းၼႆႉ လႆႈႁူႉဝႃႈ ၸဵမ်မိူဝ်ႈၵိူတ်ႇဢွၵ်ႇတွင်ႉမႄႈမၼ်းမႃး ဢူႈၶဝ်ပေႃးဢဝ်လဝ်ႈတီႉလၢႆႉသႂ်ႇသူပ်းမၼ်းယဝ်ႉလႄႈ တတ်းၼူမ်းမႄႈၶဝ် တဵမ်ၸဝ်ႉတဵမ်ၸဵဝ်း မၵ်ႉလဝ်ႈမႃး ၸဵမ်မိူဝ်ႈမၼ်းတႄႇမေႃၵၢၼ်းၼႆၶႃႈ။ ၵိၼ်လဝ်ႈမီးၽၵ်းၵပ်း ၵပ်းတႃမိုဝ်းၵႆႉၵေႃႈလႆႈၼႆၶႃႈဢေႃႈ။ ၸင်ႇၼၼ်လႄႈ ၶဝ်ၵေႃႈဢွၼ်ပၼ်ၸိုဝ်ႈမၼ်းဝႃႈ ၸၢႆးလဝ်ႈလူႇၼႆၶႃႈ၊ ၸၢႆးလဝ်ႈလူႇၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈတႄႉ ပဵၼ်ဢၢႆႈလွၼ်းၼႆၶႃႈ။ မၼ်းယူႇထဵင်တၢင်းတူၵ်းပုၼ်ႉၶႃႈဢေႃႈ။ ဢၢႆႈလွၼ်းၼႆႉၵေႃႈ ပဵၼ်ၵူၼ်းမၵ်ႉလဝ်ႈလူင် ဢဝ်ၵွၵ်းမၼ်းၵိၼ်ၵူၺ်း ဢမ်ႇႁၢၼ်ႉၸႂ် ဢဝ်တဝ်ႈမၼ်းဢိုၵ်ႉပႃးၵွၼ်ႇၼႆၶႃႈဢေႃႈ။ ဢၢႆႈလွၼ်းၼႆႉ ပေႃးၵိၼ်မႃး ၵႆႉႁဵတ်းလၢၵ်ႇလၢၵ်ႇလၢႆးလၢႆးလႄႈ ၶဝ်ၵေႃႈႁွင်ႉမၼ်းဝႃႈ ၸၢႆးလၢႆးလၢၵ်ႇ ၸၢႆးလၢၵ်ႇလၢႆးၼႆၶႃႈ။ လွင်ႈဝႃႈ ဢၢႆႈလွၼ်းၼႆႉ မၼ်းဝူၼ်ႉလၢၵ်ႇလၢၵ်ႇလၢႆးလၢႆး တၢၼ်ႇႁိုဝ်ၼႆ ပေႃးမဝ်းလဝ်ႈမႃး ပိူၼ်ႈလူဝ်ႇပႆမိူဝ်းၼိူဝ်တႄး မၼ်းဝႃႈ ဢမ်ႇလူဝ်ႇပႆၼႆၶႃႈဝႃႈ။ ပၢႆးဝူၼ်ႉလၢၵ်ႇလၢႆးမၼ်းတႄႉဝႃႈ ပႆမိူဝ်းၼႂ်းႁွင်ႈၵေႃႈ ထိုင်တီႈႁိူၼ်းၼႆၶႃႈဢေႃႈ။ ဢၢႆႈလူးတႄႉ ၸွမ်းၼင်ႇၶဝ်ပၼ်ၸိုဝ်ႈမၼ်းဝႃႈ ၸၢႆးလဝ်ႈလူႇၼႆ မၼ်းတႄႉ ၵႆႉလဝ်ႈလူႇ လူႉလဝ်ႈၼႂ်းၼႃးႁေ ၵၢၼ်းလူင်မိူဝ်း တေႃႇပေႃးထိုင်တီႈထဵင်တီႈႁိူၼ်းမၼ်းၼႆၶႃႈ။ ၸၢႆးလိူၼ်မွင်ႉ ဢၼ်ၶဝ်ပၼ်ၸိုဝ်ႈဝႃႈ ၸၢႆးတပ်ႉလူမ်းၼၼ်ႉတႄႉ မၼ်းဢမ်ႇတွၼ်ႉဝႃႈ မၼ်းမဝ်းလဝ်ႈမႃးမိူဝ်ႈလႂ် လႆႈပႆမိူဝ်း လႆႈၵၢၼ်းမိူဝ်း ၸိူင်ႉၼင်ႇပိူၼ်ႈၼႆၶႃႈ။ ၵၢၼ်းမိူဝ်းၼႂ်းၼႃး ပႆမိူဝ်းၼႂ်းႁွင်ႈၼႆၵေႃႈ မၼ်းဢမ်ႇတွၼ်ႉယၢမ်ႈႁဵတ်းၼႆသေပွၵ်ႈၶႃႈဢေႃႈ။ မၼ်းႁဵတ်းႁိုဝ်မိူဝ်းတႄႉ မၼ်းလၢတ်ႈၼႄပိူၼ်ႈ လူမ်းလူင်ၼႄပိူၼ်ႈဝႃႈ မၼ်းမိၼ်မိူဝ်းတႃႇသေႇၼႆၶႃႈ။ တေၸႂ်ႈတႄႉတႄႉယူႇၶႃႈ။ ယင်းဢမ်ႇတွၼ်ႉလႆႈပႆမိူဝ်းၼႆၶႃႈဢေႃႈ။ ပေႃးမၼ်းမဝ်းမႃး ယင်းဢမ်ႇတွၼ်ႉလႆႈၵၢၼ်းမိူဝ်းၼႆသေပွၵ်ႈၶႃႈ။ မိၼ်မိူဝ်းဢဝ်ၵူၺ်းၼႆၶႃႈဢေႃႈ။ မၼ်းၵႆႉလၢတ်ႈတႃႇသေႇၶႃႈ။ မၼ်းမိၼ်မိူဝ်းတႃႇသေႇၼႆၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉယူႇႁိမ်းၵိၼ်ၸမ်တႄႉ ႁူႉယူႇဝႃႈ မၼ်းမိၼ်မိူဝ်းၸိူင်ႉႁိုဝ်ၼႆၶႃႈ။ ၵိုင်ႇတၢင်းမၼ်းဝႃႈတႄႉတႄႉယူႇၶႃႈ။ ဢမ်ႇတွၼ်ႉလႆႈပႆမိူဝ်း ဢမ်ႇတွၼ်ႉလႆႈၵၢၼ်းမိူဝ်း လႆႈမိၼ်မိူဝ်း မိူၼ်ၸိူင်ႉၼင်ႇ ဢၼ်လႆႈႁၼ်ယူႇၼႆႉၼႆၶႃႈဢေႃႈ။ No, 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 no. Oh, he tried it.